ၵေႃႈ ပေႃးပဵၼ်ၵူၼ်းပုတ်ႉထၽႃႇသႃႇ ၵူႈတီႈၵူႈတူင်ႇၵူႈမိူင်း ၽွမ်ႉၵၼ်ထၢပ်ႈတႃႇၼ သီႇလ ၽႃႇဝၼႃႇ ပီၶမ်ႈဝၼ်းၼိုင်ႈတႃႉ ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ပွႆးတၢင်ႇတီႈ ၵူႈလွင်ႈလွင်ႈဝႃႈ သေလႄႈ ဢဝ်လုၵ်ႈလၢင်းၵၢင်ထဝ်ႈ ၶဝ်ႈထမ်းသႃႇသၼႃႇ ပီၶမ်ႈဝၼ်းၵႃႈ တူၺ်းလူၶၢမ်ႇသၢင်ႈၶၢမ်ႇလွင်ႈၸွၵ်း ၸိင်ႇၶမ်းၶဝ်ၸဝ်ႈၵေႃႈ လိူင်ႈၼႆႉၼႃႇ။ သင်ႇၵွႆႈၽွမ်ႉၵၼ်ၼႃႇ ၵူႈၵေႃႉၵူႈၵူၼ်းၶႃႈ ၸေႇတၼႃႇႁင်းပေႃးမႂ်ႇသိူင်ႇႁွင်ႇ သေလႄႈ ဢွၼ်ၽွမ်ႉၵၼ်တၢင်ႇတီႈၵေႃႈၼေႃႈ ၸီႉၸူးယိုဝ်းမိူဝ်ႈပွင်ႇလိုမ်းၸိုင်သိၵျႃး။ ၸင်ႇဝႃႈပဵၼ်ၼႆၶႃႈယဝ်ႉ ၶၢဝ်းၶိုင်ႈၶၢဝ်းၶိင်ႇလိူၼ်သီႇဝႃႈ ၵူႈတီႈၵူႈတိူင်းၵူႈမိူင်းၵူႈဢိူင်ႇ ၽႂ်ၵေႃႈယင်းၵႅၼ်ႇသႅၼ် ၽွမ်ႉၵၼ်ၵူႈဝၼ်းၵႃႈ သေထပ်းတၢင်းလူႉသူသူယွၼ်းထိုင်ၼႆၼႃႇ။ သင်ဝႃႈၵမ်းၼႆႉ လိူၼ်ႁႃႈ ထွမ်ႇၵွၼ်ႇၺႃႇတိပီႈၼွင်ႉ တင်းသဵင်ႈၼေႃႈ ၵဝ်ၶႃႈၵျၢမ်ႇၵွႆႈဢဝ်လိၼ်ၶွၼ်ႈဢိုၼ်ယဝ်ႉ တေလၢတ်ႈၼႄလွင်ႈၶိူဝ်းၽဵင်ႇထုင်ႉ ယႃႇပေလိုမ်း။ သင်ဝႃႈပေႃးထိုင်လိူၼ်ႁႃႈမႃးၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈ ၸဝ်ႈဢိၵ်ႇၶႃႈ ၼၢႆးဢိၵ်ႇပႃႈ တင်းသဵင်ႈဝႃႈ ယင်းၵႅၼ်ႇတွင်း ၵူႈၵေႃႉၵူႈၵူၼ်း ၼႃႇမၼ်းၼၵ်းၵိုမ်း တူၺ်းလူထိုင်ႁွတ်ႈမႃး ၶိင်ႇပွႆးသွၼ်းၼမ်ႉယမ်ၵၼ်ယဝ်ႉၼႃႇ။ သင်ဝႃႈမႅၼ်ႈၵေႃႈ မႅၼ်ႈမိူဝ်ႈၶၢဝ်းၶိင်ႇယႃႇသီႇဝႃႈ ၽႂ်တီႈလင်ၸွမ်းဝႆႉ ၵုင်ႇတႃႇပႃႇၵေႃႈ လီမုင်ႈသုတ်းၼႃႇသၼ်ႇ ဢၼ်ၼႆႉဝႆႉႁႂ်ႈမၼ်းၼႃႇ တူဝ်မူတ်းတူဝ်မႅင်း။ ၸင်ႇဝႃႈဝႆႉႁႂ်ႈသၢဝ်မၢဝ်ႇၶဝ်ႈၼုမ်ႇ ပဵၼ်ဢုမ်ႇၽွမ်ႉၵၼ် ၵူႈၵေႃႉၵူႈၵူၼ်း ၸႃႉပီႈလႄႈ ၵိုတ်းၸဝ်ႈယွမ်းၵျၢင်ႉ ၽွမ်ႉၶိူင်ႈတၢင်းလူႇသူသူယွၼ်း ၶိုၼ်ႈမိူဝ်းၵၼ်တေႃး ၸႃႉၵူၼ်းထဝ်ႈၵူၼ်းၵႄႇ ယွၼ်းဢၵျူဝ်းလွင်ႈတၢင်းလီၼႆၼေႃႈ။ သင်ဝႃႈပေႃးထိုင်မႃးလိူၼ်ႁူၵ်း ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼေႃႈ သူၸဝ်ႈၶႃႈႁဵတ်းယူႇပၢၼ်ၵူႈပီပီၶႃႈၼေႃႈ။ ဢၼ်ၼႆႉသေၵေႃႈ မၼ်းၵႅၼ်ႇၵွႆထူး သင်ဝႃႈၼႆၵေႃႈ တူၺ်းလူႁဵတ်းဢွၼ်ၵၼ်ႁဵတ်းပဵၼ်ပွႆး ယႂ်ႇၶိုၵ်ႉၶိုင်ပၢင်ၼၢင်း မၼ်းၵႅၼ်ႇသႅၼ်ပႄႉလီထူး ၼႆၵေႃႈ ႁဵတ်းပဵၼ်ပွႆး ဢမ်ႇငၢႆႈငၢႆႈၼင်ႇၵဝ်ႇ တုတ်ႉၼူၽႆးၸႃႉၵႂႃႇ ၵူႈလွင်ႈလွင်ႈသေလႄႈဝႃႈ ယင်းၵႅၼ်ႇသႅၼ်ပႄႉလီ ယွင်ႈၶီႈၵူၼ်းၼႆႉၵူၼ်း ၵူႈၵေႃႉၵူႈမိူင်းၵူႈဢိူင်ႇဢိူင်ႇသေ ၽွမ်ႉၵၼ်သၢင်ႈႁႅၼ်းပွင်ၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ်ႁူၵ်းမႃး ၸဝ်ႈပဵၼ်ၸဝ်ႈသူ ၶဝ်ႈမႃးထွင်ႇတီႈၶႃႈယဝ်ႉ တူၺ်းလူဢွၼ် ထုပ်ႉၵွင်ထုပ်ႉမွင်း ၸုတ်ႇၼူၽႆး ၸင်ႇဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်ထမ်ႇမတႃႇ ပိူင်ၽဵင်ႇထုင်ႉတႆး ႁဝ်းၽွမ်ႉၵၼ်ၵျၢပ်ႈၵူဝ်ၵျူဝ်းၵူႈဢိူင်ႇ ၽယႃးသဝ်းလပ်းသဝ်းလၢႆးၼႆၼေႃႈ။ သင်ဝႃႈလိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉတင်းသဵင်ႈ လီလႆႈမႃးၵွင်ႉမႃးၵၢႆႇမိူင်း တီႈႁဝ်းသင်ႇသဝ်းၶူဝ်ထၢင်ႇဢွင်ႇ ၼႆၵေႃႈ သင်ႇၶႃႇၽြႃး ထႅမ်ယၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သထမ်ႇမပရၵႅၼ်ႇၸဝ်ႈ တူၺ်းလူသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ႁိူင်းပိူင်းသႂ်ၼႃႇမႃႇတၢၼ်ႇ ဢၼ်ၼႆႉဢဝ်ၵႅၼ်ႇသႂ်ပေႉတႂ်ႈမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။ သင်ဝႃႈ ၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉ ၶၢဝ်းမိူဝ်ႈၶိင်ႇလိူၼ် 6 သင်ဝႃႈ ပေႃးထိုင်ၶၢဝ်းၶိင်ႇလိူၼ် 7 မႃး ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ၸၼ်ႉပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်းမၢင်ႇၽူၼ် ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢၼ်ၼႃႈငၢၼ်း ၸဝ်ႈမီးဢုတႃႇသေ ၽႂ်ၵေႃႈမွင်းၽႃႉ ၸိုင်ၸဵဝ်းလီၼႆၼေႃႈ။ သင်ဝႃႈၼႂ်းတီႈၶၢဝ်းၶိင်ႇၵိင်ႇၶႃႈ ၼႃႈၸႂ်ပေႃးၵႂၢႆးၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း သင်ဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇတီႈၶႃႈ၊ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇတီႈၶႃႈ။ ဢူဝ်း ၵျၢမ်ႇတီႈၶႆႈပဵၼ်ၶၼ် ပဵၼ်ၶၼ် သမ်ႉပႂ်ႉထွမ်ႇၵွၼ်ႇ ပီႈႁဝ်းတူၵ်းႁူင်တူၵ်းႁၢႆႉၼႆၼေႃႈ။ သင်ဝႃႈ ပေႃးထိုင်လိူၼ် 8 မႃး ဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႆႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢၵ်ႈမိူဝ်းမိူင်း သင်ဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ဢဝ်ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ႁၢင်ႈပေႃးလိူင်ႇယဝ်ႉၼႃႇ။ သင်ဝႃႈ ပေႃးထိုင်လိူၼ် 8 မႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ သင်ဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ သင်ဝႃႈ ပေႃးထိုင်လိူၼ် 9 ၶဝ်ႈဝႃႈ ၼႆၵေႃႈ ၽွမ်ႉၵၼ် ၸႃႇၵပႃႇရမီႇ လီထူၼ်ႈသုတ်း သၼ်ၶႆႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃ။ ၼႆၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်းၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၶွင်ၽူႈယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇ ပုတ်ႉထၽႃႇသႃႇ ၼႆႉမၼ်းၵႅၼ်ႇမီးဝႆႉလၢႆဢၼ် တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢူၼ်ႈဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈသိုၼ်ႈ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်မျၢတ်ႈ ၽြႃးယႃႇပေႁႂ်ႈမၼ်းႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇ ၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ ႁူမ်တိူဝ်ႉႁူမ်လၼ်ႇ ၽႂ်ၸႂ်ၵၼ်ၸၢင်ႈႁၼ် ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ် ၼွၼ်ႁၢႆၵိၼ်ၼမ်ႉ ႁူဝ်ၸႂ်ၸမ်ၶီႈ ၵီႈငၢႆႈႁုပ်ႈယၢပ်ႇ ႁၢင်မႃသုပ်းမူၵ်ႈ တူတ်ႇဢွၵ်ႇၶိုၼ်ႈငေႃႇ ႁူမ်သိုဝ်ႉႁူမ်ၶၢႆ ႁူႉသၢႆၸႂ်ၸႅင်ႈငၢႆႈ ဢလၢင်းဢမ်ႇဢွၵ်ႇ ၶႂ်ႈပွၵ်ႈၵိၼ်လၢႆ ဢၵျၢင်ႉဢမ်ႇလီ တေထူပ်းၶီဝၼ်းၼိုင်ႈ ဢထၢင်ႇဢမ်ႇပေႉတၢင်ၵၢတ်ႇ မေႃလၢတ်ႈဢမ်ႇပေႉၵျၢမ်ႇမႃႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပီႇၸေး ဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ လွႆသၢၼ်ၸဵပ်းဢိူၺ်း ၸွႆႈတူၺ်းလူး ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇ မီးႁိမ်ၸမ် ၸုၵ်းယိုင်ႈဢွၼ်မႂ်း ႁွင်ႉဝႃႈယဵၼ် ပိူၼ်ႈၶႂ်ႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢမ်သိပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း ၸွႆႈတူၺ်းလူး ပေပၼ်တၢင်ႇၵေႃႉ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်တူမ်ဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း လၢတ်ႈမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇ မီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ပိူၼ်ႈၶႂ်ႈသေၵဝ် ယႃႉၸိူင်ႉၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထႃႈဢမ်ႇဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ်။ လွႆသၢမ်သိပ်းဢိူၺ်း ထႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ မႃး ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ၶၢဝ်းၼႃႈလီၵွင်မွင် ယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ လွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ဝွၵ်းဝၢၵ်ႇထိုင် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၽူႈၶႅၼ်ႇၽူႈလူင် လႅၼ်ၸၢႆးၽႃႉလင် မၢဝ်ႇႁၢင်ႈလီ လႅပ်ႈလဝ်ႈ ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ လိူၼ်တင်း 12 ႁူၺ်ႇၼိုင်ႈ ပီ 365 ဝၼ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ မီးၸေးၸုင်ႇ ၵဵဝ်ႇလူၺ်ႈလွင်ႈဢႃႇယုၽွၼ်းလီ ၼႂ်းသႃႇသၼႃႇ ဢမ်ႇဝႃႈ သြႃႇတၵႃႇ သြႃႇတၽေးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ သၢင်ႈပႃႇရမီႇ ၵုသူဝ်ႇၽွၼ်းလီ ၽႂ်မၼ်း ဢၵျူဝ်းၼမ်တွၼ်းၽွၼ်းလီ မီးတင်းလိူၼ် 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၶႃႈ။ ၶၢဝ်းၼႃႈလီၵွင်မွင် ယၢမ်းလေႃႇမုၼ်တူၼ်ၸႂ် ၼမ်ႉၵႂၢမ်းပုၵ်ႉတီႈၼိုင်ႈ ၽူႈၶႅၼ်ႇၽူႈလူင် လႅၼ်ႈတၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸဝ်ႈပေႃႈထဝ်ႈသၢႆမၢဝ်းႁဝ်းၶႃႈ ၸိုဝ်ႈဝႃႈ ယိင်းဢွၼ်ႇလွႆ 30 ဢမ်ႇၼၼ်ၵေႃႈ လွႆ 30 တီႈႁဝ်းၶႃႈႁူႉၸၵ်းၵၼ်မႃး ၼမ်ႉၵႂၢမ်းမၼ်းပုၵ်ႉၼႆႉ လေႃႇမုၼ်တူၼ်ၸႂ်ပၼ် ၵူႈတီႈၵူႈတၢင်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 လႄႈ ၸိူဝ်းၸႃႉလႆႈသိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈတၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jiripankao.com တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃးၼၼ်ႉၵေႃႈ လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၼမ်ၼမ်လႄႈ ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ် ၶတ်းၸႂ်ထွမ်ႇယိၼ်း ၶတ်းၸႂ်ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၶွင်ၶႅၼ်ႇၶွင်လူင် လႅၼ်တၢင်းလီတၢင်းၵျႃႉ ပီႈၸေႇဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈၼေႃႈ။ လူဝ်ႇလႆႈထွမ်ႇယိၼ်း တၢင်းႁူင်းပွႆႇသဵင် ၵေႃႈၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈ ၶဝ်ယူႇယၢၼ်ၵႆၼႃႇ တၢင်းၼၼ်ႉလႆႈဢွၵ်ႇတၢင်းႁူင်းပွႆႇသဵင် တၢင်းၼၼ်ႉလႆႈဢွၵ်ႇတၢင်းႁူင်းပွႆႇသဵင် ႁဝ်းၵေႃႈၽိတ်ႈမွၵ်ႇလၢတ်ႈဝႃႈ ၵႂႃႇထွမ်ႇၵႂႃႇတူၺ်း ၸွမ်းတိတ်းတၢမ်းယူႇတၢင်းၼႃႈၾဵတ်ႉပုၵ်ႉလႄႈ တီႈတႆးထႆး 198 တီႈ ဢူဝ်ႇထွပ်ႉ FM 90.50 လႄႈ ၵႂႃႇၸွမ်းတိတ်းတၢမ်းယူႇတီႈတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၸႃႉၸိူဝ်းၼႆႉၵေႃႈ တေပဵၼ်ၽွၼ်းလီၶႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းပုတ်ႉထႁူး ဝၼ်းပုတ်ႉ တီႈ 24 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 8 လွင်ႈ 4 ၶမ်ႈၶႃႈ။ ၶဝ်ဝႃႈမႃးၵေႃႈ လႆႈ 4 ဝၼ်း ဝၼ်းမိူဝ်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႈၶွင် ၵူၼ်းလုၵ်ႈဝၼ်းဢင်းၵႃး ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ တၵ်းတေလႆႈၵိူတ်ႇႁူပ်ႉထူပ်းၺႃး ပၢၼ်ပဵၼ်ၵူၼ်း ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉ။ ပေႃးၼၼ် လိူၼ် 8 8 မႂ်ႇ 8 လွင်ႈ တေပဵၼ်လိူၼ်မႃႉၶၢမ်ႈ ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢင်းၵႃး။ ၶႃႈႁဝ်းလုၵ်ႈဝၼ်းဢင်းၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 8 ၸွင်ႇလႆႈလီၼႃႇၶႃႈ။ ၽိုင်ႈၽွင်းယၢမ်း ၼမ်ႉၵၢမ်ႇႁဝ်းဢူၼ်ႈပိူဝ်ႉ ၼႂ်းလုၵ်ႈလိူၼ် လိူၼ်မႃႉၶၢမ်ႈႁဝ်း ႁဝ်းယႃႇပေႁႂ်ႈဝၼ်းဝဝ်း ယႃႇပေႁႂ်ႈမၼ်းမွင် တူၵ်းထွင်ႈဝၢၼ်ႈမိူင်းလႂ် ၼင်ႇႁိုဝ် ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇႁဝ်း တေႁိူဝ်ႈႁိူင်းပိူင်းသႂ်ယူႇတႃႇသေႇ။ ၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် ယူႇတီႈလႂ် ၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ် ၼႃႈၵၢၼ်လႂ် ႁဝ်းတၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီလူး။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၼႃႈၵၢၼ်ၼႃႈႁိူၼ်း ဢမ်ႇသုၵ်ႉယုင်ႈ ဢမ်ႇတူၵ်းတၢင်းယၢပ်ႇၵိၼ်း ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႆႈလႆႈၶႃႈ ၵူၼ်းဝၼ်းဢင်းၵႃး ၼႂ်းလိူၼ် 8 ပီႈၼွင်ႉႁဝ်းၶႃႈ ဢမ်ႇဝႃႈလုၵ်ႈဝၼ်းတၢင်ႇဝၼ်းၵေႃႈယဝ်ႉ ပေႃးပဵၼ်လိူၼ်မႃႉၶၢမ်ႈႁဝ်း တႆႈလႆႈၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းၼမ်ႉသထေး ဝၼ်းပုတ်ႉထႁူးဢေႃႈ။ ၵူၺ်းၼႃႇဝႃႈ ပုတ်ႉထႁူး ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပုတ်ႉထႁူးၶိူဝ်းတႆး လႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈ ပၢႆပေႃး မိူဝ်ႈၼႆႉ တၢင်းတိမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉလီငိူင်ႉဝႄႈ မိူဝ်ႈၼႆႉဢေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႇၶူၼ်ႁူဝ် ငေႃးၶူၼ်ႁူဝ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈဝႃႈ တၢင်းႁိူဝ်းပိူင်သႂ် ၽႃႉတီႈသႅင်ႇ ၶိတ်ႇတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီမဝ်ႇၵႃး။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ႁူပ်ႉထူပ်းၺႃး တူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းၶႃႈ မီးလွင်ႈၶေႉၶဵင်ႇ လႆႈပူႇၸေႃႇၵူဝ်းၵွႆႇ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေၵႂႃႇတွပ်ႇၵႂႃႇသွပ်ႇ ပဵၼ်ဢၵျူဝ်းယႃႉ တေၵႂႃႇၽႄလိၵ်ႈၽႄလၢႆး တွပ်ႇသွပ်ႇ ၶဝ်ႈၼႃႈၵၢၼ် တီႈၼၼ်ႈတီႈၼႆႈ ပိူၼ်ႈဢဝ်ႁူဝ်ပၢၵ်ႇႁူဝ်ႁဵင် ၵူၼ်းၵႂႃႇၶေႉၶဵင်ႇမၼ်း ပဵၼ်ႁူဝ်မိုၼ်ႇႁူဝ်သႅၼ် ၸႃႉၸိူဝ်းၼႆႉ ႁဝ်းၶေႉၶဵင်ႇၼင်ႇႁိုဝ် ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ တေႁိုင်ပိူင်သႂ် မိူဝ်ႈၼႆႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းတိူင်းၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၼင်ႇႁိုဝ်ႁဝ်းၶႃႈ တေလႆႈႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ႁူပ်ႉထူပ်းၼႃႈၵၢၼ် ပေႃႈလဵင်ႉမႄႈလဵင်ႉတီႈလီယဝ်ႉ ၼင်ႇႁိုဝ်ႁဝ်းတေႁွမ်သိမ်းငိုၼ်းၶမ်း ပိတ်ႉၸေးၼမ်လိူင်ႇလႆႈ။ မိူဝ်ႈၼႆႉ ၽိတ်ႉၸၶၢတ်ႈယၢမ်း ယၢမ်းတီႈလႆႈပေႉယၢၼ်သူး ပဵၼ်ပုၼ်ႈၽွၼ်းလီၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ ၵႂႃႇယူႇတီႈမႂ်ႇ ၸႃႉၸိူဝ်းၼႆႉ ၶၢႆႉၶဝ်ႈၶူဝ်းၵုၼ်ႇမႂ်ႇ သုၽယုၵ်ႉ ၵေႃႈပွင်ႇဝႃႈ ပဵၼ်ၽွၼ်းလီၼႃႇ တႃႇတီႈတေလႆႈယုၵ်ႉၶၢႆႉ တီႈယူႇတီႈၵိၼ်လႄႈ ၶူဝ်းၵုၼ်ႇ ၵူၼ်းလမ်ၼေႃႈ။ သင်ႇၶႃႇရႁၢၼ်း လေႃးၵုတ်ႉတရႃႉ ဢမ်ႇလီၶၢႆႉၼေႃႈ ၼႆဝႃႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်မွၵ်ႇဢဝ်လူင် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ မၢၵ်ႈမီးငိုၼ်းၶမ်း တၢင်းယူႇလီမၢၵ်ႈမီးၵႂႃႇၼႃႈ ၶႅမ်ႉလီၼႃႇ မိူဝ်ႈၼႆႉဢေႃႈ။ ပၢႆပေႃးမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ၊ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ၊ တေၸႃႉၽုၺ်ႇသႅင်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ဢူဝ်ႈ ၶႅမ်ႉၼႃႇ ဝၼ်းႁူဝ်ဢွၵ်ႇမိူဝ်ႈၼႆႉ ၼင်ႇႁိုဝ်ၸိုဝ်ႈၶူဝ်းၵုၼ်ႇ ၸိုဝ်ႈသႅင်ႇႁဝ်းဝႃႈ ၸိုဝ်ႈပၢႆးမၢၵ်ႈမီးႁဝ်းဝႃႈ တေၸိုဝ်ႈသဵင်လိုဝ်းလင်ၵႂႃႇၼႃႈ တေၸႃႉပိုတ်ႇၽုၺ်ႇၶၢႆၼႂ်းသူဝ်ႇသျႄႇၵေႃႈ ၶႅမ်ႉလီၼႃႇဢေႃႈ။ မိူဝ်ႈၼႆႉ ၸူမ်းသိူဝ်းၸွမ်းၼေႃႈ ၼၢမ်ႇသထေးပႃး ဝၼ်းမိူဝ်ႈၼႆႉၶႃႈ သူးတွင်းတိူင်းၼင်ႇႁိုဝ် တၢင်းယူႇလီမၢၵ်ႈမီး ပီႈၼွင်ႉတႆး တေလႆႈၸွႆႈၵၼ်ယုၵ်ႉယွင်ႈ တၢင်းပဵၼ်ယူႇၶိူဝ်းတႆးႁဝ်းၶႃႈ တီႈႁဝ်းတေၵႅမ်မႃးၶတ်းၸႂ် ႁဵတ်းႁၢင်ႈသၢင်ႈပွင် ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇလႆႈမၢပ်ႇမႂ်ႇ ဢမ်ႇလႆႈငိတ်ႉဢဝ်ၶွင်ၽႂ် ဢမ်ႇႁဵတ်းႁႂ်ႈၽႂ်လႆႈလူႉလႆႈသုမ်း လႆႈတူၵ်းယၢပ်ႇတူၵ်းၵိၼ်း ၵွပ်ႈပိူဝ်ႈႁဝ်း။ မိူဝ်ႈၼႆႉ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼႆႉ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် တေၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပေႃႈၸေးလေး လူဝ်ႇလူဝ်ႇ ပဵၼ်မႃးမိူင်းထႆး ပႃႇတီႇသၢမ်ဢေႃႈ ပေႃႈၸေးလေး တေၵႂႃႇပုၵ်ႈၸေႃႇတဵၼ်းမႃးတႆး မိူၼ်ၼင်ႇတႆးၵေႃႉတႆးသေႇ ပိူၼ်ႈပေႃးၶိုၼ်ႈယႂ်ႇမၢၵ်ႈမီးၵၼ်ၼေႃႈ ပိူၼ်ႈမီးတၢင်းမၼ်ႈၵိုမ်းဢေႃႈ ႁိူၼ်းယေးပိူၼ်ႈၵေႃႈမီးဢေႃႈ လုၵ်ႈၼၢင်းၼၢင်းမေးပိူၼ်ႈ ႁၵ်ႉၵၼ်ပႅင်းၵၼ် လုၵ်ႈလၢင်းပိူၼ်ႈ လႆႈဢွင်ႇၸၼ်ႉၸွမ်ၵၼ် လုၵ်ႈလၢင်းပိူၼ်ႈပေႃးၶိုၼ်ႈယႂ်ႇ ဢူဝ်ႈ တႆးၵေႃႉမွင်ၵေႃႉပိူၼ်ႈပေႃးလႆႈလဵင်ႉလၢၼ်ၼေႃႈ။ ၼၼ်ႉလူး ပီႈၼွင်ႉႁဝ်းၶႃႈ ႁဝ်းၵုမ်ႇလူၺ်ႈမူၼ်ႈပျေႃႇလူး ဢဝ်ၶၢဝ်းယၢမ်းၵႂႃႇသုမ်းပႅတ်ႈလၢႆလၢႆ မီးငိုၼ်း ႁဵတ်းၵၢၼ်လႆႈငိုၼ်း မိူဝ်ႈလႄႇ လႄႇပႅတ်ႈလွၵ်ႇပႅတ်ႈလၢႆ ဢမ်ႇႁဵတ်းႁၢင်ႈသၢင်ႈပွင်ႁၢင်ႈႁႄမဵဝ်း ငိုၼ်းမူတ်း ၸင်ႇၵွႆႈၵႂႃႇႁဵတ်းၵၢၼ်ထႅင်ႈ ပဵၼ်ယူႇၼင်ႇၼႆလူး။ ၵွပ်ႈပိူဝ်ႈဝႃႈ ဢမ်ႇပႆႇပွင်ႇၸႅင်ႈလႅင်းလီ ၼႂ်းၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ် လႆႈထွမ်ႇလႆႈယိၼ်းယဝ်ႉၼႆၵေႃႈ မႄႈပႃႈပေႃႈလုင်း တႆးၵေႃႉတႆးသေႇ လႆႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လႆႈမႃးထွမ်ႇယိၼ်းလူတူၺ်း ၽတ်းႁေႃးမႅၼ်ႈ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးတႄႉ ယွၼ်းဢဝ်တၢင်းႁတ်းႁၢၼ် လွင်ႈၼႃႈၵၢၼ် တၢင်းၶိုၼ်ႈယႂ်ႇမၢၵ်ႈမီး တႃႇတီႈတေယုၵ်ႉယွင်ႈ တၢင်းပဵၼ်ယူႇ လုၵ်ႈလၢၼ်ၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ႁႂ်ႈမီးတၢင်းမၼ်ႈၵိုမ်း ဢမ်ႇၶိုၼ်းလႆႈမႃးယုပ်ႈယွမ်းၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သျႄးပၼ်ၼမ်ၼမ်ၼေႃႈ ယႃႇၸႂ်လဵၵ်ႉၶေႃးၶူမ်ၶႃႈ။ ၵိလိတ်ႉၵႄႈၶႆမူၼ်ႉမႄး မိူဝ်ႈႁဝ်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပေႃးတေၵႂႃႇပုၵ်ႈၸေႃႇတီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်၊ တီႈၵျွင်းမီးတီႈၼၼ်ႈတီႈလဵဝ်ၵူၺ်းၶႃႈ၊ ၵျွင်းတီႈၼၼ်ႈတီႈၼႆႈဢမ်ႇမီး ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈလႃႈလႃႈ။ ပေႃးၸိူင်ႉၼင်ႇၼၼ် တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼႆႉ မီးၵႃႇထႃႇတူဝ်တႅမ်ႈ ယဝ်ႉၵေႃႈ မီးၵႃႇထႃႇတူဝ်ၵျုၵ်ႉတူဝ်မုၼ်း။ ၵႃႇထႃႇတူဝ်တႅမ်ႈလႄႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း ၵေႃႈဢမ်ႇၸႂ်ႈၵႃႇထႃႇပုၵ်ႉလဵဝ်ၵၼ် ဢမ်ႇၸႂ်ႈပပ်ႉလဵဝ်ၵၼ်။ သြႃႇသမႃးတႄႉတႄႉ တေၵျုၵ်ႉတေမုၼ်းၼႆႉၵေႃႈ ဢမ်ႇၸႂ်ႈလႆႈဝႃႈ ၽႂ်လႂ်တေၵျုၵ်ႉတေမုၼ်းၵေႃႈလႆႈ။ ၵၢၼ်ၵျုၵ်ႉၵႃႇထႃႇ ၵၢၼ်ပဵၼ်သြႃႇ ဢမ်ႇၸႂ်ႈလႆႈဝႃႈ ၽႂ်တေၵျုၵ်ႉတေမုၼ်းၵေႃႈလႆႈ။ တေလႆႈမီးတၢင်းၵျၢင်ႉလီၵမ်လီ တေလႆႈသုၵ်ႈသီၵႃႇယ ႁႂ်ႈမူတ်းသႂ်ၸႂ် ႁႂ်ႈၸႅတ်ႈၸၢင်ႇတၢင်းလႅင်းပၢင်ႇၼၼ်ႉ ၸွင်ႇတေလႆႈမီးပုၼ်ႈၽွၼ်း ၼမ်ႉတွၼ်းၽွၼ်းလီ တေႃႇၽူႈလႂ်ၼပ်ႉယမ်ၵူဝ်းၵွႆႇ။ မိူၼ်ၼင်ႇပိူၼ်ႈတေပဝ်ႇတႃၼႆႉ ဢူဝ်ႈ ၸဵပ်းတႃ တႃလႅင် ပေႃႈထဝ်ႈမႄႈထဝ်ႈ ဢမ်ႇၸႂ်ႈလႆႈဝႃႈ ၽႂ်လႂ်တေပဝ်ႇပၼ်ၵေႃႈလႆႈ။ ဢဝ်ၵေႃႉတီႈၵိၼ်ၽိတ်ႉၵိၼ်ၵိူဝ်ၼႃႇ ဢဝ်ၵေႃႉတီႈပဵၼ်ၵိၼ်ၼိူဝ်ႉလိပ်းၼိူဝ်ႉၶဵဝ်ယူႇတႃႇသေႇပဝ်ႇလႄႈ ၵမ်းတႃယဵၼ်းၵမ်းလဵဝ်ဢႃႈ ပီႈၼွင်ႉႁဝ်းၶႃႈ။ မၼ်းဢမ်ႇႁူင်ႇႁၢႆ ဢမ်ႇၶျွမ်ႉယွမ်းႁေပွၵ်ႈ။ ၵၢၼ်ပဝ်ႇၵႃႇထႃႇ သွင်ႇၸႂ်တဵၼ်းၵေႃႈ မိူၼ်ၼင်ႇၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းၵေႃႉလႂ် ၸႂ်ဢမ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇ မီးၼႂ်းမၼေႃးၵၢမ်ႇ ႁၼ်ပိူၼ်ႈႁဵတ်းၵေႃႈ ၶႂ်ႈႁဵတ်းမိူၼ်ၼင်ႇပိူၼ်ႈ ဢမ်ႇၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ပၢၼ်ပဵၼ်ၵူၼ်း မဵတ်ႉတႃႇတေႃႇလုၵ်ႈတေႃႇမေး တေႃႇလုၵ်ႈတေႃႇၽူဝ် တေႃႇလုၵ်ႈတေႃႇလၢင်း တေႃႇၵူၼ်းၼႂ်းဝၢၼ်ႈၼႂ်းၼႃးသေလႄႈ ၵိုင်ႇၵၢင်ႇလႃႈလီၵႂႃႇ ၵူးၵွပ်ႉယိုင်ႈၸွမ်းပိူၼ်ႈ ႁဵတ်းၵႂႃႇႁဵတ်းမႃး သြႃႇၵေႃႈယွင်ႈ တပႄးၵေႃႈယွင်ႈၸွမ်း ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ မၼ်းၸႂ်ႈတေတႃႇတီႈတေတူႉတႅၵ်ႇတႅင်ႇၼိူင်းၵၼ် မိူၼ်ၼင်ႇၶူဝ်းၵုၼ်ႇ တီႈပိူၼ်ႈၵႃႉၶၢႆၵၼ် ၼႂ်းမိူင်းၶူင်းၵၢင်။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ပေႃးပဵၼ်တီႈၵျွင်းၼႆ ၵႂႃႇပုၵ်ႈၸေႃႇလႆႈတီႈလဵဝ် ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼၼ်ႉဢေႃႈ။ ပေႃးတေၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၵိုၼ်းၵႂႃႇယဝ်ႉ တေဢမ်ႇလႆႈတူၵ်းလႃႈတူၵ်းလိုၼ်းၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၸဝ်ႈမႄႈလမ်းပုၼ်း တီႈပိူၼ်ႈဢဝ်မၢၵ်ႇဢုတ်ႇလွမ်ႉဝႅတ်ႉ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ တၢင်းၸၢၼ်းတၢင်းတႂ်ႈၼၼ်ႉ ၶဝ်ႈၵႂႃႇၼႂ်းၼၼ်ႉ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႇ သၼ်ပႃႇတွင်ႇ ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တၢင်းၸွမ်တွင်းဝႃႈ ၸႃႉၸိူဝ်းၼႆႉ မီးႁေတီႈ ပီႈၼွင်ႉႁဝ်းၶႃႈ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်းၵေႃႈ ဢမ်ႇလႆႈဢဝ်ၵႂႃႇၽိတ်း ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ မႃးတီႈမႄႈဝၢင်း။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ၊ မၼ်းဢမ်ႇၵႆၵၼ်ၵႃႈႁိုဝ်ၼေႃႈ။ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႇ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးပုၵ်ႈၸေႃႇၵူဝ်းၵႆႇ ၼႂ်းဝဵင်းမႄႈၸႅမ်ႇ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၸိုဝ်ႈဝႃႈ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ယဝ်ႉၵေႃႈ ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ယူႇတီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၽယွင်းၼႆႉ တႃႇႁဝ်းတေဝႆႉတႃႇသီႇသူပ်းႁဝ်း ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင် ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ဝႃႇၸႃႇပွင်ႇဝႃႈ ပဵၼ်ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပၢၼ်ပဵၼ်ၵူၼ်းႁဝ်းၼႆႉ ၼင်ႇႁိုဝ်ႁဝ်းတေမေႃဢုပ်ႇမေႃလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တေပႃးႁဝ်း လႆႈမီးမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁဝ်းၵႃႉႁဝ်းၶၢႆ ၼင်ႇႁိုဝ်ၶူဝ်းၵုၼ်ႇႁဝ်း ပိူၼ်ႈတေၸူမ်းသိုဝ်ႉၸူမ်းၶၢႆတေႃႇႁဝ်း ၵႂႃႇၵပ်းသိုပ်ႇတေႃႇ ၽူႈယႂ်ႇၵူၼ်းလူင် ၽူႈမၢၵ်ႈမီးလီပဵၼ်သေႁဝ်း ပိူၼ်ႈတေမႅတ်ႉတႃႇဢီးလူတေႃႇတူဝ်ႁဝ်း လုၵ်ႈလၢင်းၼႃႈၵၢၼ်ႁဝ်း ၼၼ်ႉၶႃႈယဝ်ႉၼေႃႈ။ ၸိုဝ်ႈထိုင်ဝႃႈ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈဢဝ်မၢၵ်ႇဢုၼ်ၼႆႉ မႃးႁုင် ယဝ်ႉၵေႃႈ ၸင်ႇၵွႆႈဢွၵ်ႇမႃးပဵၼ်ၽယွင်း ၸင်ႇၵွႆႈမႃးသွင်ႇၸႂ် ၸုၵ်းမုၼ်းပဝ်ႇၵႃႇထႃႇ မွင်းၵေႃႉလႃႈလီ ၵိုင်ႇၵၢင်ႇလႃႈလီ ႁဵတ်းၵႂႃႇ ၵွပ်ႈပိူဝ်ႈဢဝ်ၵိလေႇသႃႇ တၼ်ႇႁႃႇ ထူဝ်းတၢင်း ၵႂႃႇၺႃးသႂ်ႇ ၼမ်ႉမၼ်းၽၢႆး ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼႆႉ သတိၶႃႈ။ ၽယွင်းၵေႃႈ မီးသွင်သၢႆၼၼ်ႉၼႃႇ၊ မီးသၢႆလမ်လႄႈ သၢႆၽိူၵ်ႇသၢႆၶၢဝ်ၶႃႈ။ ၽယွင်းဝႃႇၸႃႇသထေးၼႆႉ ပဵၼ်သၢႆၶၢဝ် သၢႆမႁႃႇမႅတ်ႉတႃႇ တႃႇတီႈတေၶိုင်ပွင် ၽူဝ်လႄႈမေး မေးလႄႈၽူဝ် ဢမ်ႇထုၵ်ႇမေႃပေႃးၵႂၢမ်းၵၼ် မေႃဢုပ်ႇမေႃလၢတ်ႈတေႃႇၵၼ် ပေႃႈမႄႈလုၵ်ႈၵၼ် ဢုပ်ႇၵၼ် ၶေႃႈသွင်ၶေႃႈ လေႃႈသႂ်ႇၵၼ် မေႃမေး ထၢမ်ႁႅမ် ထၢမ်ငႅၼ်း ထၢမ်တႅမ်ႇ ထၢမ်ပၢတ်ႇ ထၢမ်ထိူဝ် ထၢမ်တိုၵ်း ထၢမ်ယိုဝ်းၵၼ်ယူႇတႃႇသေႇ ၸိူင်ႉၼင်ႇၼၼ် ဢမ်ႇၶႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးလႆႈပဵၼ်ၼႆလႄႈ ထိုင်လႆႈၶိုင်ပွင်ဢဝ် ၽယွင်းဝႃႇၸႃႇသထေးမႃး တေဢုပ်ႇတေလၢတ်ႈလွင်ႈလႂ် ဝူၼ်ႉယဝ်ႉ ၸင်ႇၵွႆႈလၢတ်ႈ သီႇၵူႈၸဵၼ်ႇၸႃးဝႃႈ ၵဝ်တေလၢတ်ႈၼင်ႇၼႆ ၸွင်ႇမၼ်းမီးပၢႆးမွၼ်း တၢင်းႁၢင်ႈလီဢၢႆႁွမ် ယူႇၼႂ်းၼမ်ႉၵႂၢမ်းၵဝ်ၼေႃႈ။ ၶုၵ်းၶူၼ်ႉဝူၼ်ႉယဝ်ႉ ၸင်ႇၵွႆႈလၢတ်ႈ ဢမ်ႇၸႂ်ႈဝႃႈ ၶႂ်ႈလႃႇၵေႃႈလႃႇ ၶႂ်ႈထႃႉၵေႃႈထႃႉ ၶႂ်ႈယႃႉၵေႃႈယႃႉ ၶႂ်ႈသႄႉၵေႃႈသႄႉ ၶႂ်ႈၼႄၵေႃႈၼႄ ဢမ်ႇၸႂ်ႈၼင်ႇၼၼ်ၶႃႈ။ မိူၼ်ၼင်ႇၽယွင်းထႅင်ႈမဵဝ်းၼိုင်ႈ တီႈပိူၼ်ႈဢဝ်ၼမ်ႉမၼ်းၽၢႆႇ ၸိူဝ်းၸႃႉပိူၼ်ႈပဵၼ်ၼၢင်းယိင်း တၢႆလုၵ်ႈမၢၼ်း ၸႃႉၸိူဝ်းၼႆႉ တၢႆမၢၼ်းလုၵ်ႈ ၸႃႉၸိူဝ်းၼႆႉ ပိူၼ်ႈလႆႈဢဝ်ဝႆႉလူး၊ ပိူၼ်ႈၵေႃႈတေလႆႈၼႅတ်ႈဢဝ်ၵႂႃႇၽင်ၵႂႃႇၽဝ်ၵမ်းလဵဝ်ၼႆလႄႈ ၸိူဝ်းၸႃႉပိူၼ်ႈယူႇထႅင်ႈသၢႆၼိုင်ႈ ပိူၼ်ႈၵေႃႈတေလၵ်ႉၵႂႃႇၶုတ်းဢဝ်ထႅင်ႈ ဢဝ်ၾႆးၵႂႃႇႁူမ်ႈဢဝ်ၼမ်ႉမၼ်း ၸႃႉၸိူဝ်းၼၼ်ႉ။ ပိူၼ်ႈပေႃးတၢႆယဝ်ႉ တၢင်းၵႂႃႇဢဝ်ၼမ်ႉမၼ်းပိူၼ်ႈမႃးထႅင်ႈယူႇ၊ ဢဝ်မႃးႁဵတ်းပဵၼ်ၽယွင်းယဝ်ႉ တႃဝုၼ်ပုၼ်ႈၽွၼ်း ၵေႃႉတီႈလႆႈၵူဝ်ႉၵၢႆႇၼၼ်ႉ တေယႃႉပီႈၼွင်ႉႁဝ်းၶႃႈ ၵႂႃႇယႃႉဢဝ်ၽူဝ်ပိူၼ်ႈ ၵႂႃႇယႃႉဢဝ်မေးပိူၼ်ႈ ၵႂႃႇယႃႉၼႃႈၵၢၼ်ပိူၼ်ႈ ယႃႉတီႈၼၼ်ႈတီႈၼႆႈ ႁႂ်ႈပိူၼ်ႈလႆႈလူႉလႆႈသုမ်း။ ၵမ်းလိုၼ်းသုတ်းမႃး ၽိူဝ်ႇႁူႉတူဝ်ႁူႉၶိင်းမႃးၵေႃႈ မၼ်းတူၵ်းလႃႈတူၵ်းလိုၼ်းၵႂႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉတဵင်းၵေႃႈပေႃးတေႁိူတ်ႈ ၼမ်ႉၶူင်းၵေႃႈပေႃးတေႁႅင်ႈ။ ပိူၼ်ႈၵေႃႈ ဢမ်ႇမီးႁၢင်ႈၽႂ်တေမႃးမဵတ်ႉတႃႇဢီးလူယဝ်ႉ ၸိူဝ်းၸႃႉတူၵ်းယၢပ်ႇတူၵ်းၵိၼ်းယူႇႁၼ်မႃးဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈလႆႈတူၵ်းယၢပ်ႇတူၵ်းၵိၼ်းၼင်ႇၼႆၼႆလႄႈ ၶႂ်ႈႁႂ်ႈပေႃႈမႄႈမိူင်းတႆး ပေႃႈထဝ်ႈမႄႈထဝ်ႈ လႆႈယူႇၸွမ်းလုၵ်ႈၸွမ်းလၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ဢမ်ႇၶႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈမႄႈမိူင်းတႆး။ ၸေႇတၼႃႇႁဝ်းၶႃႈပဵၼ်ၼင်ႇၼႆၶႃႈ။ ၽႂ်လႆႈႁဵတ်းၼင်ႇႁိုဝ် ဢမ်ႇလႆႈသႄႉ ဢမ်ႇလႆႈၼႄးၶႃႈ။ ၵူၺ်းၼႃႇဝႃႈ ဢၼ်လႂ်မၼ်းတေပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၶိူဝ်းႁဝ်းၵႂႃႇ ၽႃႇသႃႇ သႃႇသၼႃႇ ၽိင်ႈထုင်းလႄႈ တႃႇၸိူဝ်ႉၽၼ်းတၢင်းပဵၼ်ၵူၼ်း ယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ်ၵၼ်ပဵၼ်ၽူဝ်ပဵၼ်မေးယဝ်ႉ ၺၢၼ်ႇၶဝ် ပိင်ႇၺႃႇၺၢၼ်ႇၶဝ် တၢင်းႁူႉတၢင်းမေႃၶဝ် ၶဝ်တေမီးလုၵ်ႈလႆႈ ၵေႃႉလဵဝ်ၼႄႇ သွင်ၵေႃႉၼႄႇ သၢမ်ၵေႃႉၼႄႇ ႁႃႈၵေႃႉၼႄႇ 10 ၵေႃႉၼႄႇ တေလဵင်ႉလူလွမ်လုမ်းလႃးလႆႈ ၼႆႉၶႃႈယဝ်ႉ ႁၼ်တၢင်းဢယေးယႂ်ႇလွင်ႈၼႆႉၼႆလႄႈ ထိုင်လႆႈၶတ်းၸႂ်ပိုၼ်ၽႄႈပျႃးၼႄ ၽိတ်ႈမွၵ်ႇလၢတ်ႈသေႃႉသူၼ်းပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းၵႅမ်ႇမႃႇၶတ်းၸႂ်ၵၼ် ၸေႇတၼႃႇပဵၼ်ၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်ၼပ်ႉယမ်ၵူဝ်းၵၢႆႇၵေႃႈ သိၵ်ႈၵူႈၸဵၼ်ႈၸႃး ဝူၼ်ႉႁႂ်ႈလီလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ၽွၼ်းလီတေႃႇတူဝ်ႁဝ်းၼႄႇ မၼ်းလီမိူဝ်ႈၼႆႉမဵဝ်းလဵဝ်ၼႄႇ မိူဝ်ႈၽုၵ်ႈမိူဝ်ႈႁိုဝ်း တေပဵၼ်ၼင်ႇႁိုဝ်ၸွမ်းမႃးၼႄႇ တူၺ်းဢဝ်ၶႃႈ။ မၢင်ၵေႃႉၵႂႃႇၺႃးသၢႆပိၵ်ႉ ၸွင်ႇႁၼ်ၶႃႈ ပိၵ်ႉထူၼ်ႈ ပီႈၼွင်ႉႁဝ်းၶႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈပိၵ်ႉ ပိၵ်ႉၼႆႉ မိတ်ႈလႅဝ်းၵွင်ႈၵၢင်ႇ ပၢတ်ႇဢမ်ႇထိုဝ် ယိုဝ်းဢမ်ႇၶဝ်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ငိုၼ်းၶမ်းပိတ်ႉၸေး တၢင်းယူႇလီမၢၵ်ႈမီး တေမီးလုၵ်ႈ တေမီးမေး တေမီးလုၵ်ႈ တေမီးၽူဝ် ၸွင်ႇမၼ်းတေလႆႈ ဢမ်ႇလႆႈၶႃႈ။ ႁဝ်းတေလႆႈၵႂႃႇၵိၼ်ၵႂႃႇၵမ်ႉ ၵႂႃႇလႄႇၵၢတ်ႇၵမ်ႉ ၵႂႃႇတီႈၼၼ်ႈ ဢမ်ႇလႆႈၶႃႈ။ သၢႆပိၵ်ႉၼႆႉၵေႃႈ ပိူၼ်ႈတေလႆႈၸီႉၵိၼ်ၸူၼ်ၵိၼ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မီးမႃးႁႃၸူၼ်ဢဝ်ဝႃႈ မၼ်းပဵၼ်ၼင်ႇၼႆၶႃႈ။ ၼၼ်ႉထႅင်ႈသၢႆၼိုင်ႈ ဢၼ်ၼၼ်ႉလႆႈဝႃႈႁင်းၽႂ်ၶႃႈ ပီႈၼွင်ႉတႆးႁဝ်းၶႃႈ ၸိူဝ်းၸႃႉဢႃႇယု 50 ၶိုၼ်ႈပႃႈၼိူဝ် ႁၼ်မႃးတင်းသဵင်ႈ ၸႃႉၸိူဝ်းၼႆႉ ဝႃႈၸိူဝ်းၸႃႉပိူၼ်ႈၶၢမ်ႇမိတ်ႈလႅဝ်းၵွင်ႈၵၢင်ႇ ၸႃႉၸိူဝ်းၼႆႉၼေႃႈ။ ဢၼ်ၼၼ်ႉမၼ်းပူၼ်ႉမႃးလၢႆသိပ်းပီမိူင်းၵူၼ်းယဝ်ႉ။ ဢၼ်ၼၼ်ႉလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း သၢႆမႁႃႇမဵတ်ႉတႃႇ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ တၢင်းႁဵတ်းႁၢင်ႈသၢင်ႈပွင် ၼႃႈၵၢၼ်ႁဝ်း ၼႃႈႁိူၼ်းႁဝ်းၼႆႉ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်ၼႄႇ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႄႇ ၸေႇတၼႃႇႁဝ်းၶႃႈပဵၼ်ၼင်ႇၼႆၶႃႈ။ မိူၼ်ၼင်ႇၼိူဝ်ၵၢၼ်ႇၼိူဝ်ၵျွင်းၼႆႉ ၼင်ႇႁိုဝ်ၸဝ်ႈသြႃႇႁဝ်းၶႃႈ ၸဝ်ႈသင်ႇၶႃႇရႁၢၼ်း တေမဵတ်ႉတႃႇတေႃႇၸဝ်ႈသၢင်ႇၵပီႇ ၸႃႉၸိူဝ်းၼႆႉ ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅမ်ဢမ်ႇငႅၼ်း တေႃႇၸဝ်ႈသၢင်ႇၵေႃႈယဝ်ႉ ၵပီႇၵေႃႈယဝ်ႉ ၸေႇတၼႃႇႁဝ်းၶႃႈပဵၼ်ၼင်ႇၼႆၶႃႈ။ ဢမ်ႇၶႂ်ႈႁႂ်ႈထုပ်ႉပေႃႉ ၸိူဝ်းၼၼ်ႉမၼ်းၵေႃႈပဵၼ်လုၵ်ႈဢွၼ်ႇ ၶဝ်ၵေႃႈပဵၼ်ၵူၼ်း ၶဝ်ပဵၼ်လုၵ်ႈၵူၼ်းၽၢၼ်ၵေႃႈယဝ်ႉ ပဵၼ်လုၵ်ႈၵူၼ်းမီးၵေႃႈယဝ်ႉ ဝၼ်းၼိုင်ႈၸဝ်ႉၸဝ်ႉၶဝ် တၵ်းတေလႆႈပဵၼ်ၽူႈယႂ်ႇၵူၼ်းလူင်မႃးယူႇ။ ပေႃးၸိူင်ႉၼင်ႇၼၼ် ၵၼ်ႇတေႃးတေႃး ၵူမ်ႈၵွမ်ႈၼွမ်းဝႆႈ ယႃႇပေလႆႈထုပ်ႉပေႃႉႁႅမ် တေႃႇၸဝ်ႈသၢင်ႇလႄႈၵပီႇၵျွင်း ၸႃႉၸိူဝ်းၼႆႉ မွင်တီႈမွင်တၢင်းတိုၵ်ႉမီးယူႇၶႃႈ။ ၸႃႉၸိူဝ်းၼႆႉ ယွၼ်းၽၢၵ်ႇတွၼ်ႈထိုင် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈယူႇယၢၼ်ၵႆ တၢင်းမိူၵ်ႈတၢင်းလိူင်ႈၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ။ ၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉတၢင်း မႄႈလိမ်းမႄႈတႅင်ၶႃႈ။ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး။ ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ၸႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၸႃႉၸိူဝ်းၼႆႉၼေႃႈ။ ယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး ပႃးၵၼ်မႃးပူႇၸေႃႇတီႈ သႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ သႅင်ၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းၼေႃႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈ ၵွင်မႆႉႁႆး လုၵ်ႉတၢင်းလၵ်းတႅင်ႇ ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းၵဵတ်ႉၵႃး ၶွင်လၢဝ်ထွင်ၼၼ်ႉၶႃႈ ပူၼ်ႉၵႂႃႇယူႇႁၢင်ဝၢၼ်ႈပုၼ်ႉ လင်ၶႃးႁိူၼ်းပိူၼ်ႈ တီႈပဵၼ်သီၸွမ်ပိဝ်ထႆးၼၼ်ႉၶႃႈၼေႃႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈမႆႉႁႆးၼၼ်ႉၶႃႈ။ ၼႂ်းဝဵင်းႁႅင်းပၢင် ပေႃႈၵွင်းလူမ်း သႅၼ်ႁႆမႁႃထၢတ်ႈ မႃးတီႈသႅင်ၼွင်ႉၼၢင်းပေႇ ဢေႃးရဝၼ်း သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၼႂ်းၽွင်းယၢမ်းလိူၼ် ပႅတ်ႇလွင်ႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မီးဝၼ်းပုတ်ႉတေႃႇႁူး ဝၼ်းပုတ်ႉတီႈ 24၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 26၊ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28၊ တၼင်းလႃႇ ဝၼ်းၸၼ်တီႈ 29၊ ယဝ်ႉၵေႃႈ ဝၼ်းတီႈ 31 ပုတ်ႉတေႃႇႁူး ဝၼ်းပုတ်ႉတီႈ 31 ၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်ၸဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ တီႈပိူၼ်ႈၶၢႆပီႇၸေးၶူဝ်းလူႇၼၼ်ႉၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၼမ်ၵႂၢမ်းၶွင်ၸၢႆးယႃႇၼၶႃႈ လုၵ်ႈယိင်းဢွၼ်ႇသႅင်ၶဵဝ် ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူပ်ႉၸူမ်းႁပ်ႉတွၼ်ႈ မႂ်ႇသုင်ပီႈၼွင်ႉတၢင်းမႄႈသၢႆပႃး။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉ ပေႃႇၸေးလေး မႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉၶႃႈ။ ၵႃႇထႃႇတူဝ်တႅမ်ႈ တူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇ ၵႃႇထႃႇသၢင်ႈၸႂ် ၶိုင်ပွင်ၽိတ်ႈပၢင်ႇ မိူဝ်းဝႆႈပၼ်ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်ထဵင် ၸၼ်ထဵင် ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈၼေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇၵူဝ်းၵႂႆႇလႆႈ တီႈဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂႆႇ တီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပေႃးပဵၼ်ၼွၵ်ႈဝဵင်းၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႉတဝ်ႈႁူးၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၽူႈတီႈပဵၼ်ၵူၼ်းလူင်ဝၼ်းပွၵ်ႉတဝ်ႈႁူးၼၼ်ႉ တေလႆႈၽႄပဵၼ်သွင်ဢၶိင်ႇ။ ၵိူတ်ႇၺႃးဝၼ်းပွၵ်ႉတဝ်ႈႁူးဝၼ်းပုတ်ႉ ပေႃးဢွၼ်တၢင်း 6 မူင်းၵၢင်ၼႂ် ဝၼ်းပွၵ်ႉတဝ်ႈႁူးဝၼ်းပုတ်ႉၼၼ်ႉ ပိူၼ်ႈႁွင်ႉဝႃႈ ယႃႇႁူႉပွၵ်ႉတဝ်ႈႁူးၵၢင်ၶိုၼ်း။ ယဝ်ႉၵေႃႈ ၵိူတ်ႇၽႃႇၵၢင်ၶမ်ႈဝၢႆး 6 မူင်းၵၢင်ၶမ်ႈ တေႃႇပေႃးထိုင်ၵၢင်ၶိုၼ်းတဵင်ႈ ၶွင်ဝၼ်းပွၵ်ႉတဝ်ႈႁူးၵၢင်ၶိုၼ်းၼၼ်ႉၵေႃႈ ပိူၼ်ႈႁွင်ႉဝႃႈ ယႃႇႁူႉပွၵ်ႉတဝ်ႈႁူးၵၢင်ၶိုၼ်း။ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈၼၼ်ႉၵေႃႈ ၺႃးဝၼ်းပွၵ်ႉတဝ်ႈႁူး ပိူၼ်ႈႁွင်ႉဝႃႈ ပွၵ်ႉတဝ်ႈႁူးၵၢင်ဝၼ်း။ ပေႃးပဵၼ်ပွၵ်ႉတဝ်ႈႁူးၵၢင်ဝၼ်း သီလူတ်ႉလႃးၵႃးၶီႇဝႃႈ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ႁဵတ်းႁၢင်ႈႁဵတ်းၽၢင်ဝႃႈ ၸၢၵ်ႈၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်ႇလႄႈ ပိူၵ်ႇမၢၵ်ႇၸွၵ်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႃႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ထဝ်ႈ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင်းၼႂ်းထူင်ၼႂ်းထွင်း တေမီးငိုၼ်းၶမ်းၼမ်လိူင်ႇလႆႈ။ ပွၵ်ႉတဝ်ႈႁူးၵၢင်ဝၼ်း လႄႉၵၼ်သုင်းသွင်ႇၸႃႉ သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ။ လႄႉၵၼ်သုင်းသွင်ႇၸႃႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ပွၵ်ႉတဝ်ႈႁူးၵၢင်ၶိုၼ်း ယႃႇႁူႉ လႄႉၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း။ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႃႉ သီလႅင် သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းတေၸွမ်းမႃး တေႁွမ်ပွင်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႃႉ သီလမ် သီမူၼ်ႈထဝ်ႈမူၼ်ႈၼုမ်ႇ သီၼမ်ႉထၢၼ်ၼမ်ႉသၵျႃး ႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႃႉ သီၶွင်ႇ သီၵမ်ထဝ်ႈ သွမ်ႇထဝ်ႈသွမ်ႇၼုမ်ႇ။ ပေႃးပဵၼ်ပွၵ်ႉတဝ်ႈႁူးၵၢင်ၶိုၼ်း ယႃႇႁူႉ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ပုၵ်ႉၸေႃႇၵူဝ်းၵႂႆႇ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းဝဵင်းၶုၼ်ယူမ်းၼႆၵေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းပွၵ်ႉတဝ်ႈႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇၼၼ်ႉတႄႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႉၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႉတဝ်ႈႁူးၵၢင်ၶိုၼ်း ယႃႇႁူႉ။ ပွၵ်ႈတဝ်ႈႁူးၵၢင်ၶိုၼ်း ယႃႇႁူး ဢမ်ႇလႄႉၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတဝ်ႈႁူးၵၢင်ဝၼ်း။ ပွၵ်ႈတဝ်ႈႁူးၵၢင်ၶိုၼ်း ယႃႇႁူး လႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ၼႂ်းဝၼ်းၸၼေႇဝၼ်းသဝ် ပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၶွင်ၽႂ်မၼ်း။ ပဵၼ်ပုၼ်ႈၽွၼ်းလီၼႆလႄႈ ၵျၢင်ႉၵမ်ၼပ်ႉယမ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ပဵၼ်ၽွၼ်းလီ တေႃႇလုၵ်ႈလၢၼ်ပီႈၼွင်ႉတႆး ထိုင်လႆႈၽိတ်ႈမွၵ်ႇလၢတ်ႈပၼ်ၶႃႈ ပီႈၼွင်ႉႁဝ်းၶႃႈ ဝဵင်းလမ်းပၢင်းဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၼႂ်းဝဵင်းပုၵ်ႉၸေႃႇၵူဝ်းၵႆႇလႆႈ တႃႇတီႈတေၽႆးၸပ်းတဵၼ်းတႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းပွၵ်ႈတဝ်ႈႁူး ဝၼ်းပုတ်ႉ တီႈ 24 မိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်း တီႈ 26 တၼင်းၼူၺ်ႇ ဝၼ်းတိတ်ႉ တီႈ 28 တၼင်းလႃႇ ဝၼ်းၸၼ် တီႈ 29 ယဝ်ႉၵေႃႈ ပွၵ်ႈတဝ်ႈႁူး ဝၼ်းပုတ်ႉ တီႈ 31 ၼႂ်းဝၼ်းသုတ်းသဵင်ႈ လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တႃႇဝုၼ်ႇပုၼ်ႈၽွၼ်းၵျူဝ်းၸႃး တႆႈတိူင်ႇၵၢဝ်ႇ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီးၵၼ် ဝၼ်းပွၵ်ႈတဝ်ႈႁူး ဝၼ်းပုတ်ႉ တီႈ 31 ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပေႃးၸိူင်ႉၼင်ႇၼၼ် ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတၢင်းမႄႈထႃႉၼေႃႈ။ တွင်ႈထၢမ်တီႈၵဵတ်ႉၵႃးၵေႃႈလႆႈ သႅင်ႇမႄႈပႃႈမႃးလီ သႅင်ႇလႂ်ၶႃႈၼႆၶႃႈၼေႃႈ။ တွင်ႈထၢမ်တီႈၼၼ်ႈၵေႃႈလႆႈ။ တၢင်းႁၢင်ႈၶျတ်းၵေႃႈ ယူႇတီႈႁိူၼ်း ယူႇတီႈသႅင်ႇ ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းထႆးပွတ်းၵၢင် ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးတီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်း တင်းသွင်သႅင်ႇၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 25 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆးလႄႈ ဢင်းၵိတ်ႉ ၵလႃးၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး လိူၼ် 8 လွင်ႈ 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႈၵိူတ်ႇၼၵ်း ပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ဢမ်ႇၼၼ် တေၵဵဝ်ႇၸႃးၵႂႃႇပုၵ်ႉၸေႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ ႁဵတ်းႁႅၵ်ႈလႆႈၵေႃႈမီးယူႇၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ တၢင်းမိူင်းတႆး ပုၵ်ႉၸေႃႇၵူဝ်းၵႆႇလႆႈ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈၼေႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵလီၵူၼီး ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈၽွင် မိူဝ်ႈၽုၵ်ႈ ယုၵ်ႉၵိတ်ႉတူၵ်းသႂ်ႇၼင်ပၢတ်ႇသွင်ၸိုဝ်ႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ဢမ်ႇပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်းလႄႈ ၼႃႈႁိူၼ်းၼႃႈၵၢၼ်။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းတေၸႃႉသိုဝ်ႉ မႆႉႁူဝ်ႉ မႆႉႁိူၼ်း မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ ဢမ်ႇလီတေၸႃႉသိုဝ်ႉတေၸႃႉတႅပ်း ဢမ်ႇပဵၼ်ၽွၼ်းလီၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈယူႇၶႃႈ။ ၵွပ်ႈပိူဝ်ႈပဵၼ်မႁႃႇသရေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၶႃႈ ပဵၼ်ဝၼ်းပုၼ်ႇၼတိတ်ႉထိၼႆလႄႈ တႃႇတီႈတေသိုပ်ႇႁဵၼ်း ပိင်ႇၺႃႇပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈလွင်ႈၼႆႉလႆႈယူႇၶႃႈ။ တေဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈယေးၼႂ်းလွင်ႈၵႂႃႇတမ် ၸႃႉၸိူဝ်းၼႆႉလႆႈယူႇၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီယူႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈယူႇဢေႃႈ။ ပေႃးပဵၼ်လွင်ႈၸႃႉၸိူဝ်းၼႆႉ ၵူၺ်းၼႃႇ တႃႇတီႈတေၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼၼ်ႉၵေႃႈ ယွၼ်ႉပဵၼ်ဝၼ်းထီႉ 26 ဝၼ်းထီႉ 28 ဝၼ်းထီႉ 29 ယဝ်ႉၵေႃႈ ဝၼ်းထီႉ 31 ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီး သူးတွင်းတိူင်ႇလွင်ႈၼႃႈၵၢၼ် တၢင်းပဵၼ်ယူႇၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် တေထုၵ်ႇမေႃပေႃးၵႂၢမ်း ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁွမ်သိမ်းငိုၼ်းၶမ်းၵႂႃႇ ဝၼ်းတၢင်းမိူဝ်းၼႃႈ မိူင်းတႆးလႄႈမိူင်းထႆး တႆးလႆႈၶႃႈၼေႃႈ။ ဝၼ်းထီႉ 26 ဝၼ်းထီႉ 28 ဝၼ်းထီႉ 29 ယဝ်ႉၵေႃႈ ဝၼ်းထီႉ 31 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေသပ်းလႅင်းၼႄပၼ် မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၼေႃႈ ၸိူဝ်းၸႃႉ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းဝႃႈ တွင်ႈထၢမ်မႃးဝႃႈ သင်ၶရႁၢၼ်း ယူႇၵမ်ဝႃႇ 3 လိူၼ်ယဝ်ႉ ၽွၼ်းလီပဵၼ်ၼင်ႇႁိုဝ်ၶႃႈ ၽွၼ်းႁၢႆႉပဵၼ်ၼင်ႇႁိုဝ်ၶႃႈ ၼွၼ်းၵၢၼ်ႇၼွၼ်းၵျွင်း ၵႂႃႇၼွၼ်းၵၢၼ်ႇၼွၼ်းၵျွင်း ပဵၼ်ပူႇသိၼ်ၼၢႆးသိၼ်ယဝ်ႉ ၽွၼ်းလီၽွၼ်းႁၢႆႉပဵၼ်ၼင်ႇႁိုဝ်ၶႃႈ တေမႃးသပ်းလႅင်းၼႄပၼ် ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပၢႆဢမ်ႇပေႃးၸိူဝ်းၸႃႉ ၽူႈၶႅၼ်ႇၽူႈလူင်ႉလႅၼ်ႇ သြႃႇသမႃးႁဝ်းၶႃႈ တွင်ႈထၢမ်မႃးဝႃႈ သီႇၵေႃႉႁၢမ် သၢမ်ၵေႃႉလဵပ်ႈ ၵေႃႉၼိုင်ႈယူႇၼိူဝ်ၶဵင်ႇႁဵတ်းၵႂၢမ်း သွင်ၵေႃႉပႃးၵႂႃႇ ပဵၼ်ၼင်ႇႁိုဝ် ပေႃႈၸေးလေး။ မိူဝ်ႈၽုၵ်ႈ တေမႃးသပ်းလႅင်းၼႄပၼ်ၼေႃႈ။ ထွမ်ႇယိၼ်းပႂ်ႉထႃႈ ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ၼႃႈၵၢၼ်ႁႂ်ႈၶိုၼ်ႈယႂ်ႇ ၼႃႈႁိူၼ်းႁႂ်ႈၵတ်းယဵၼ် ၽေးၶဵၼ်ဢၼ်ႇတရႄႇ ႁႂ်ႈယူႇယၢၼ်ၵႆၵၢတ်ႇၵႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၵဵဝ်ႇၸႃးလွင်ႈလႂ် ပၢတ်ႈထၼႃႇလွင်ႈလႂ် ႁႂ်ႈလႆႈႁူပ်ႉထူပ်းထိုၵ်ႇၺႃးသေလႄႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင် တၢင်းၵိၼ်တၢင်းၼုင်ႈ တၢင်းဝႆႉတၢင်းၵႂႃႇတၢင်းပႆ ၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ႁႂ်ႈမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။